ပလွင်ၶဝ် ဢုပ်ႇႁွင်ႉၵူၼ်းမိူင်း ဢုပ်ႇဢူဝ်းတီႈဝဵင်းမိူင်းၵုတ်ႈ တႃႇတေႁဵတ်းလူင်ပွင်ၸိုင်ႈ တမ်းဝၢင်းပၵ်းပိူင်ၶဝ်ၵႂႃႇ ၼႆဝႃႈၼေႃႈ။ ဢဝ်မႃးထတ်းသၢင်ၼႆၼေႃႈ ဝၼ်းမိူဝ်ႈၼႆႉ ႁဝ်းထတ်းသၢင်တူၺ်းလီလီၶႃႈလႄႈ။ ပိူၼ်ႈတိုၵ်းမၢၼ်ႈ ဢၼ်တိုၵ်းမၢၼ်ႈ ၸုမ်းဢၼ်တိုၵ်းမၢၼ်ႈယူႇတေႃႈလဵဝ်ၼႆႉ ပိူၼ်ႈလႆႈဝဵင်း ပိူၼ်ႈလႆႈၼႃႈတီႈ ပိူၼ်ႈလႆႈဢုပ်ႉပိူင်ႇ ၼႃႈလိၼ်မၼ်းၵေႃႈ ၼမ်ၶိုၼ်ႈမႃး၊ ႁႅင်းၵူၼ်းမၼ်းၵေႃႈ ၼမ်ၶိုၼ်ႈမႃး၊ ႁႅင်းၵူၼ်းၼမ် ႁႅင်းၵဵပ်းၶွၼ်ႇၵေႃႈ မႃးၼမ် လႆႈၼမ်၊ ငိုၼ်းၵေႃႈ တေၶဝ်ႈၼမ်၊ ၶိူင်ႈၵွင်ႈၵၢင်ႇ ဢၼ်ယိုတ်းတေလႆႈတီႈသိုၵ်းမၢၼ်ႈၵေႃႈၼမ်၊ ႁႅင်းတႃႇတေၵမ်ႉထႅမ်ႁဝ်းၵေႃႈ မီးၼမ်၊ ၵွပ်ႈပိူဝ်ႈဝႃႈ ႁဝ်းႁဵတ်းတႄႉ ႁႂ်ႈတႄႉ တိုၵ်းတႄႉ ၼႆၼႃႇ၊ ၸုမ်းလုၵ်ႉၽိုၼ်ႉ ဢၼ်ယိပ်းၵွင်ႈ ႁႂ်ႈတိုၵ်းမၢၼ်ႈ ဝၼ်းမိူဝ်ႈၼႆႉ။ ၵူၺ်းၵႃႈ ဢၼ်သမ်ႉဢမ်ႇတိုၵ်းမၢၼ်ႈ သမ်ႉမႃးတိုၵ်းတႆးၼႆႉသမ်ႉ ပဵၼ်ၸုမ်း SSPP ဝၢၼ်ႈႁႆး သမ်ႉၵႂႃႇၸူးပိူၼ်ႈမႃး လမ်းတိုၵ်းလမ်းတေႃႇတႆး သမ်ႉတႃႇတၢင်းၵေႃႈ သမ်ႉၸႂ်ႉလွႆၶေႃ သႂ်ႇသႂ်ႇသူၼ်းသူၼ်းၼႄးၼႄး ၵႃႈပဝ်ႇၵႃႈပွင်ႇၵႃႈပဵၼ် ၸေးၸွတ်ႇၼႄးၸေး ဝႃႈၶိင်းယွတ်ႈသိုၵ်း ၸဝ်ႈယွတ်ႈသိုၵ်း ႁဵတ်းဢၼ်ၼႆႉဢၼ်ၼႆႉ ၶိင်းယွတ်ႈသိုၵ်းၼႆႉ ဢမ်ႇလီၼႃႇ ႁႅမ်တၢႆၵူၼ်းမိူင်း ဢဝ်တၢႆၵူၼ်းမိူင်း ဢမ်ႇႁူမ်ႇလူမ်ႈပၼ်ၵူၼ်းမိူင်းလႆႈၼႆ မၼ်းၵေႃႈႁဵတ်းထႅင်ႈတၢင်းၼိုင်ႈ။ ဢၼ်ၼႆႉ ၼႆႉလွၵ်းလၢႆးဢၼ်ႁဝ်းႁဵတ်း ဢၼ်ႁဵတ်းႁႂ်ႈၶိူဝ်းၶိုၼ်း မူၺ်ႉၶိူဝ်း ဢၼ်ၼၼ်ႉၼေႃႈ၊ ပိူၼ်ႈႁိမ်မိုဝ်းႁဝ်း မူၺ်ႉႁဝ်းၶိုၼ်း ၼႆႉပဵၼ်လွၵ်းလၢႆး။ တႆးႁဝ်းသမ်ႉ သဵင်ၵွင်ႈတႅၵ်ႇ ပေႃးႁဝ်းတၢႆၵၼ်ၼႃႇ ၵွပ်ႈပိူဝ်ႈႁဝ်းတိုၵ်းၵၼ်ၶိုၼ်းၼေႃႈ။ သဵင်ၵွင်ႈတႅၵ်ႇ တုမ်ႉတမ်ႉတမ်ႉ ပိူၼ်ႈၼႆႉ ပိူၼ်ႈတႅၵ်ႇ တုမ်ႉတမ်ႉတမ်ႉ ပိူၼ်ႈလႆႈဝၢၼ်ႈလႆႈမိူင်း ပိူၼ်ႈလႆႈဢုပ်ႉပိူင်ႇၼႃႈတီႈ မိူင်းတႆးပွတ်းႁွင်ႇ ဝၼ်းမိူဝ်ႈၼႆႉ ဝႃႈဢမ်ႇၵိုတ်းသင် ပိူၼ်ႈဝႃႈတေၵႄႈတင်ႈ ၸႄႈဝဵင်းၸႄႈတွၼ်ႈ ပိူၼ်ႈၼႆႉ ဢုပ်ႉပိူင်ႇမူတ်းယဝ်ႉလူး တူဝ်ၼႆႉ။ ဢၼ်ဝႃႈၼႃႈတီႈ တီႈပုၼ်ႈၽွၼ်းပွတ်းႁွင်ႇ ဝၼ်းၼၼ်ႉ တေႃႈလဵဝ်ၼႆႉ ဢမ်ႇယူႇယဝ်ႉလူး။ တႄႉၵေႃႈ လႆႈမႃးၽိုတ်ႉပွၼ်ႈၸၢၼ်း မႃးႁႃၵဝ်းပွတ်းၸၢၼ်းၼႃႇၶႃႈၼႆႉ။ ဢၼ်ၼႆႉၼႃႇ ပိူၼ်ႈဝႃႈ သိုၵ်းမိူင်းႁၢမ်း သိုၵ်းဝၢၼ်ႈမိူင်းလူႉ ယႃႉမိူင်းလူႉ ဝႃႈၼႆ ယွၼ်ႉပိူဝ်ႈမၼ်းႁဵတ်းၼႆ မၼ်းပဵၼ်ၸိူင်ႉၼႆ မၼ်းပဵၼ်လၢႆးႁဵတ်းႁဝ်းၵူၺ်း ဢၼ်ပိူၼ်ႈဝႃႈၼႆႉ။ မၼ်းဢမ်ႇၸႂ်ႈပိူၼ်ႈဝႃႈ ပိူၼ်ႈတင်ႈၶိုၼ်ႈမႃးဢေႈ။ ပိူၼ်ႈႁၼ်လၢႆးႁဝ်းႁဵတ်း လၢႆးႁဝ်းယႃႉမိူင်း လၢႆးႁဝ်းႁဵတ်း တေႃႇၽႅၼ်ႇလိၼ်မႄႈမိူင်းတႆးႁဝ်းလႄႈ ပိူၼ်ႈၸင်ႇဝႃႈၼႆႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ သမ်ႉတေႁွင်ႉ ဢၢႆႈလွႆၶေႃၼႆႉ မႃးသဝ်းၸူၼ်ၼႄတၢင်းၽိတ်း ထုၵ်ႇလၢတ်ႈႁိုဝ်ၵေႃႈယဝ်ႉဝႃႈ မၼ်းလၢတ်ႈႁိုဝ်ၵေႃႈ ပိူၼ်ႈယုမ်ႇၼေႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈလွင်ႈတႄႉမၼ်းၼႃႇ။ ဢၼ်ႁဵတ်းလႄႈ တင်းဢၼ်လၢတ်ႈၼႆႉ မၼ်းပိူင်ႈၵၼ် ၽႃႉလႄႈလိၼ်။ ၵမ်းၼႆႉ မႃးထတ်းသၢင်ၼႂ်းၸုမ်းတႆးသွင်ၸုမ်း ပိူၼ်ႈတိုၵ်း ပိူၼ်ႈလႆႈၼႃႈတီႈ ပိူၼ်ႈၶႃႈၼႃႈတီႈ ၶျၢင်းဝႃႈ ၶၢင်ဝႃႈ ပလွင် ၵူဝ်းၵၢင်ႉ MNDAA ၶဝ်ၸိူဝ်းၼႆႉ KNU ၶဝ်ၸိူဝ်းၼႆႉ ပိူၼ်ႈလႆႈၼႃႈတီႈ ၼမ်ၶိုၼ်ႈမႃး တူဝ်ႈတွၼ်းၶိုၼ်ႈမႃး တႄႉတႄႉဝႃႈ ဢမ်ႇလွင်းထတ်းသၢင်တူၺ်းလႃႇ မိူဝ်ႈမျႃႉဝတီႇၼၼ်ႉ ယၢင်းၼႃႇၼႃႇ မိူဝ်ႈယၢင်း ၶဝ်ပေႃးတေလႆႈဢဝ် KNU ၼႆႉ ၵမ်းၼႆႉ မေႃႇၶျိတ်ႉတူႇ ပဵၼ်ပျီႇတုၸိတ်ႉၼၼ်ႉ ၶိုၼ်းလႅၵ်ႈလၢႆႈၸႂ်မၼ်းၼႆႉ ၶိုၼ်းၵႂႃႇယူႇၽၢႆႇမၢၼ်ႈ။ တႆးႁဝ်းၵေႃႈ ဢမ်ႇပေႃးပိူင်ႈၵၼ်ၼႃႇ။ တႆးႁဝ်းၵေႃႈ ဢမ်ႇပေႃးပိူင်ႈၵၼ်။ မိူဝ်ႈၼႆႉ တႆးႁဝ်းၼႆႉသမ်ႉ တႃႇၸုမ်းၼိုင်ႈၵေႃႈ မၼ်းၼႄသႂ်ႇတင်း RCSS ဝႃႈ ႁူမ်ႈၶဝ်ႈ NCA ႁူမ်ႈမိုဝ်းမၢၼ်ႈၼၼ်ႉၸႃႉ။ ၵူၺ်းၵႃႈ တၢင်းၶဝ်ၼႆႉ တၢင်ႇၵူၼ်းမၢၼ်ႈ ၵူၼ်းဝၢတ်ႇၸဵပ်း တီႈလႃႈသဵဝ်ႈၸိူဝ်းၼၼ်ႉ ၵႂႃႇဝႆႉတီႈမိူင်းယႆ သူင်ႇမိူဝ်းမိူင်းမၢၼ်ႈ။ ၵူၼ်းတႆးဢၼ်ပၢႆႈၽေးဢွင်ႈႁႆႈ ၸွမ်းမၢၼ်ႈၸွမ်းၵျူႇၼၼ်ႉၼႃႇ မၢင်ၵေႃႉ ၶႄႇတေႃႉလေႃႉ သႂ်ႇလေႃႉၵႂႃႇ ၶဝ်ဢမ်ႇတူၺ်းႁၼ် ၶဝ်ဢမ်ႇတူၺ်းႁၼ် ၵူၼ်းၶိူဝ်းတႆးတူဝ်ၵဝ်ႇ။ သမ်ႉၼႄသႂ်ႇတၢင်းၽိတ်းတၢင်းၼႆႉ လႅၵ်ႈၵၼ်ၼႃႇ ဝႃႈၸဝ်ႈယွတ်ႈသိုၵ်း မိူဝ်းပုၵ်းတိုၼ်ႇ မိူဝ်းပုၵ်းႁႂ်ႈပလွင်တိုၼ်ႇဝႃႈ။ တီႈတႄႉမၼ်း သူဢူၼ်ႈဢွၼ်ႇ သူဢမ်ႇၵႅၼ်ႇၶႅင်ပေႃး တႃႇတေၵုမ်းထိင်းတၢင်းပုၼ်ႉ။ မိူဝ်ႈသူလိုပ်ႈၸဝ်ႈယွတ်ႈသိုၵ်းဢွၵ်ႇလႆႈယဝ်ႉၼၼ်ႉ ပဵၼ်ၼႃႈတီႈသူ တွင်ႈဢုပ်ႉပိူင်ႇၽွင်းငမ်းယဝ်ႉ။ တႃႇပွတ်းႁွင်ႇၼႆႉ သူဝႃႈသူလဵဝ် ပုၼ်ႈၽွၼ်းသူ ၶႅၼ်ၼၵ်းၶႅၼ်ၼၢမ်ႇၸႃႉ မိူဝ်ႈၼၼ်ႉ။ ဝၼ်းမိူဝ်ႈၼႆႉၼႆႉ ပလွင်မႃးလႆႈၵႂႃႇ ပိူၼ်ႈၵူဝ်းၵၢင်ႉလႆႈၵႂႃႇ ၸိူဝ်းၼႆႉ ပိူၼ်ႈဝိၼ်ၼမ်ႉၵတ်ႉပိူၼ်ႈ ႁဝ်းၵေႃႈဢမ်ႇၸႂ်ႈဝႃႈ ပိူၼ်ႈတိုၵ်းဢဝ်တီႈမၢၼ်ႈၼေႃႈ ၵွပ်ႈသိုဝ်ႈဢမ်ႇတိုၵ်းၼႃႇ သူၵေႃႈဢမ်ႇၵႂႃႇယူႇၽႃႇတိၼ်ၼၼ်ႉၵူၺ်းလူး။ ဝၼ်းမိူဝ်ႈၼႆႉ သူဢမ်ႇၽႃႇတိၼ် သူဢမ်ႇငွၵ်ႈႁူဝ်လႆႈၼႃႇ သူသမ်ႉမႃးႁႃတၢင်းၽိတ်း တႄႉၼႄသႂ်ႇတၢင်းၼႆႉ တီႈ တၢင်းတီႈဝႃႈ သူၵေႃႈပဵၼ်ၵူၼ်းၽိတ်းမၼ်း သူၵေႃႈပဵၼ်ၵူၼ်းႁဵတ်းမၼ်း သူပဵၼ်ၵူၼ်းႁဵတ်းၶိုၼ်ႈမႃးလၢႆလၢႆၼႆႉ ဢၼ်မိူင်းတႆးပွတ်းႁွင်ႇ လူႉလႆႈလူႉသုမ်းၵႂႃႇ ၼႂ်းမိုဝ်းပိူၼ်ႈ ၼႂ်းမိုဝ်းၸဝ်ႈၶိူဝ်းၶဝ်ၸိူဝ်းၼႆႉၵေႃႈ ပဵၼ်သူၵူၼ်းႁဵတ်းၼၼ်ႉလႄႈ ပဵၼ်ၼမ်ႉၵတ်ႉပိူၼ်ႈ ႁဝ်းၵေႃႈဢမ်ႇၸႂ်ႈလႆႈဝႃႈ ၸုမ်းသိုၵ်းပိူၼ်ႈၼႃႇ ပဵၼ်ၼမ်ႉၵတ်ႉပိူၼ်ႈ ပိူၼ်ႈတိုၵ်းဢဝ်မႃးတီႈမၢၼ်ႈ ၵွပ်ႈၶုမ်တိုၵ်း ဝၼ်းမိူဝ်ႈၼႆႉ ဢၼ်ႁဝ်းယူႇၸွမ်းၵၼ်မႃးၼၼ်ႉၵေႃႈ မိူဝ်ႈသွင်ၸုမ်းၼၼ်ႉၵေႃႈ မၼ်းၸၢင်ႈၵိူတ်ႇၶိုၼ်ႈယၢင်ႇၶိုၼ်ႈလူး တၢင်းပွတ်းႁွင်ႇ မၼ်းၸၢင်ႈမီးယၢင်ႇလူး ၽႂ်ၵေႃႈမႃးႁတ်းႁဵတ်းလူး ပိူၼ်ႈၵူဝ်ႁူမ်ႈၵၼ်ၼၼ်ႉၼႃႇ။ ဝၼ်းမိူဝ်ႈၼႆႉ ႁဝ်းတႃႇတေႁူမ်ႈၵၼ် ႁဝ်းဢမ်ႇတိုၵ်းမၢၼ်ႈ ႁဝ်းသမ်ႉမႃးတိုၵ်းၵၼ်ၶိုၼ်း ႁဝ်းသုမ်းပိူၼ်ႈသဵင်ၵွင်ႈတႅၵ်ႇ ႁဝ်းလႆႈ ႁဝ်းသုမ်းၵၼ် ထႅင်ႈဢိတ်းၼႃႇ မီးတီႈယူႇၼႃႇ သူၵေႃႈဢမ်ႇလႆႈယူႇ မီးတီႈယူႇၵေႃႈလႆႈလႃႇ။ ဝၼ်းမိူဝ်ႈၼႆႉၵေႃႈ သူယူႇပႃႈတႂ်ႈႁူမ်ႈငဝ်းဝႃႉၵူၺ်း ထတ်းသၢင်တူၺ်းလႄႈ ဝၼ်းမိူဝ်ႈၼႆႉ ၵူၼ်းဢွၼ်ႇၼၼ်ႉ တိုၵ်ႉႁူႉတူဝ်ၼၼ်ႉၵေႃႈ ႁူႉယဝ်ႉ။ ႁဝ်းႁူမ်ႈၵၼ်ပဵၼ်ၸုမ်းလဵဝ် ပေႃးမီးသွင်ၸုမ်း ႁႂ်ႈၵုမ်ႇၽိတ်းၵၼ်ၼႄၵၼ် မေႃးၵၼ်ၼႆလႄႈ မၼ်းလႆႈလေႃႇ။ ၼႃႈတီႈႁဝ်းတႄႉ တေဢမ်ႇၵိုတ်း ပေႃးလႆႈ တေသုမ်းမူတ်းဢဝ်တင်းသွင်ၽၢႆႇဢႃႈ။ ၽၢႆႇၼိုင်ႈၵေႃႈ ပဵၼ်ၵူၼ်းၸႂ်ႉပိူၼ်ႈၼႆၼၼ်ႉၼႃႇ။ တႃႇၽၢႆႇၵေႃႈ ၵမ်းလိုၼ်းမႃးလႄႈ ၶျႃႉပိတ်ႉတိတ်ႉတိတ်ႉၸိတ်ႉၼႆၼႃႇ။ ပေႃးဝႃႈ ႁဵတ်းၵုမ်ႇႁဵတ်းၼႆၵၼ်ၼႆလႄႈ ၵေႃႈႁဝ်းၵၼ်ၶိုၼ်း ႁၢႆၵၼ်ၶိုၼ်း ႁဝ်းဢမ်ႇသုမ်းၵၼ်ၼႆၼႃႇ။ ႁဝ်းၸင်ႇလႆႈသင် ႁဝ်းၵုမ်ႇသႄႉသႄႉၼႄၼႄ ပိူၼ်ႈတိုၵ်းမၢၼ်ႈ ပိူၼ်ႈလႆႈ ဢၼ်ပိူၼ်ႈတိုၵ်းမၢၼ်ႈၸိူဝ်းၼႆႉ ပိူၼ်ႈလႆႈဝဵင်းၵူႈတီႈ ပိူၼ်ႈလႆႈၵႂႃႇၶၢၵ်ႈၼႃႈတီႈၵႂႃႇၵူႈတီႈ။ ပေႃးဢမ်ႇၶႂ်ႈၵိုတ်းၸႂ်မၢၼ်ႈ ပေႃးဢမ်ႇၶႂ်ႈမီး မၢၼ်ႈၼႆႉ မၼ်းမီးႁႅင်းၸႂ်ပိူၼ်ႈၼႆႉ တိုၵ်းတၢင်းဢၼ်ၼႆႉ ဢၼ်လီတီႈပိူၼ်ႈၼၼ်ႉၼႃႇ။ ဢၼ်ၼၼ်ႉ ပိူၼ်ႈႁူမ်ႈၵၼ်သၢမ်ၸုမ်းသီႇၸုမ်းဝႆႉ ပိူၼ်ႈပေႃးလႆႈပဵၼ်ၵႃႈၼႆႉ။ သင်ႁဝ်းႁူမ်ႈၵၼ်ၼႆ ႁဝ်းတေလႆႈၵႃႈႁိုဝ်။ ဢၼ်ၼႆႉ ႁဝ်းလူဝ်ႇထူပ်းသၢင်ႈဢဝ်ၼႆ။ ပေႃးႁူမ်ႈၵၼ် ႁဝ်းပဵၼ်တႆးႁူႉဢုပ်ႇၵၼ်ၼႆ မၼ်းတိုၼ်းလႆႈ၊ မၼ်းၶဝ်ႈမႃးမႅင်ႇတီႈလင်ၵေႃႈလႆႈ။ ႁူမ်ႈၵၼ်ၼႆ တိုၵ်းဢဝ်ၵူၼ်း ႁႅင်းၵူၼ်း ႁႂ်ႈပိူၼ်ႈႁၼ်ၵွၼ်ႇ။ ပေႃးႁူမ်ႈၵၼ်ၼႆ ႁႅင်းယႂ်ႇၵႃႈႁိုဝ်။ လဵဝ်သမ်ႉ ၵူႈမႃးသႄႉၼႃႇ တၢင်းပႆၽိတ်းသႂ်ႇ သႂ်ႇၸႂ်ဢွၼ်ႇ မႃးသႄႉၼႃႇ တၢင်းၽိတ်းသႂ်ႇၵၼ်တိၵ်းတိၵ်း။ ႁဵတ်းၸၢင်ႈႁူမ်ႈၵၼ်လႆႈ ႁဵတ်းၸၢင်ႈႁူမ်ႈၵၼ်လႆႈ မၼ်းပဵၼ်သင်။ ႁူမ်ႈၵၼ်လႆႈ တႃႇပီႈၼွင်ႉၸၢဝ်းၶိူဝ်းဝၢၼ်ႈမိူင်း ၵွပ်ႈပိူဝ်ႈႁဝ်းဢမ်ႇဝူၼ်ႉၸိူင်ႉၼၼ်ၼႃႇ၊ ႁဝ်းဢမ်ႇဝူၼ်ႉတႃႇပီႈၼွင်ႉၸၢဝ်းၶိူဝ်းဝၢၼ်ႈမိူင်းၼႆႉ ႁဝ်းထိုင်လႆႈပဵၼ်ၸိူင်ႉၼႆ။ ထတ်းသၢင်တူၺ်းလေႃႈ ပေႃးၵဝ်လၢတ်ႈၼႆႉ ဝႃႈၵဝ်လၢတ်ႈတႄႉဢမ်ႇတႄႉ။ ပိူၼ်ႈတိုၵ်းပိူၼ်ႈလႆႈသင် ႁဝ်းတိုၵ်းႁဝ်းလႆႈသင် ဝၼ်းမိူဝ်ႈၼႆႉ။ ပိူၼ်ႈတိုၵ်းပိူၼ်ႈလႆႈဝဵင်း ပိူၼ်ႈလႆႈၼႃႈတီႈ ပိူၼ်ႈလႆႈၵူႈၵမ် လႆႈၵႄႈၵဵပ်းၶွၼ်ႇတင်းၼမ်။ ႁဝ်းၼႆႉ ႁဝ်းတိုၵ်းၵၼ်ၼႃႇ ႁဝ်းမီးလႆႈသုမ်း သုမ်းၵူၼ်း သုမ်းၵွင်ႈ သုမ်းၵၢင်ႇ သုမ်းမၢၵ်ႇမိုဝ်းၸိုၼ်းယၢမ်း။ ဢၼ်သူလမ်းယိုဝ်းၼႆႉ သုမ်းသုမ်း မီးၵူၼ်းထုၵ်ႇပၼ်လူး ပိူၼ်ႈထုၵ်ႇပၼ်ႁဝ်းတၢႆ ႁဝ်းသုမ်းၵူၼ်းၼႃႇ သုမ်းၵၼ်ၼႆ။ ဝၢၼ်ႈမိူင်းၵေႃႈသုမ်း ပိူၼ်ႈ ပေႃးႁဝ်းတိုၵ်းၵၼ်လီလီ ပိူၼ်ႈၵေႃႈ ႁွမ်ၵၼ်ၼႃႇ ၵႂႃႇတူၺ်းတၢင်ႇတီႈႁိုင် ပိူၼ်ႈၵေႃႈမႃးယူႇၼႃႈတီႈႁဝ်းတႅၼ်းၼႆၼႃႇ မၼ်းၵေႃႈ ပေႃးႁွင်ႉလႄႈ ပိူၼ်ႈမႃးတႅၼ်းသႂ်ႇ တႅၼ်းသႂ်ႇ တိၼ်သူ ၶႅၼ်ႇမႃးၵႂႃႇ ပိူၼ်ႈမႃးၼႆႉ သူယူႇလႆႈတီႈ သူထတ်းသၢင်တူၺ်း ဝၼ်းမိူဝ်ႈၼႆႉ။ ၼႆႉၼႃႇ ဢၼ်ၼႆႉၼႃႇ ႁဝ်းဢမ်ႇသုမ်းႁိုဝ်လႆႈ ပေႃးမိူဝ်ႈၼႆႉ သူၵေႃႈသုမ်းၼႃႇ။ ၵမ်းၼႆႉ သူမႃးလမ်းယိင်းၶူဝ်းလၢႆး ၶူဝ်းလၢႆးၵေႃႈ လႆႈထွႆ လႆႈထွႆ လႆႈထွႆ။ ၵူၵေႃႈမႃးယူႇတႅၼ်း သူယူႇတႅၼ်းၵေႃႈ ဢမ်ႇလႆႈ။ ၵမ်းၼႆႉ ပႃႈဢူဝ်းမႃးယူႇ ဢၼ်ပဵၼ်ပိူၼ်ႈတၢင်းၵတ်ႉၶႅၼ်ႇ ပိူၼ်ႈတၢင်းၵတ်ႉၶႅၼ်ႇၼေႃႈ သူၵေႃႈဢမ်ႇၸႂ်ႈယူႇလႆႈၼေႃႈ။ ၵမ်းဝႃႈယူႇ ၵမ်းဝႃႈဢဝ်ယိုတ်းၵႂႃႇ ယိုတ်းၵႂႃႇ။ ၵမ်းလိုၼ်းမႃး ပိူၼ်ႈၵေႃႈၸႂ်ႉသူ ပိူၼ်ႈလူဝ်ႇၸႂ်ႉ ပိူၼ်ႈၵေႃႈယိုဝ်းပႅတ်ႈ ပေႃးဢမ်ႇယိုဝ်းပႅတ်ႈ ပိူၼ်ႈႁႅမ်ပႅတ်ႈၼၼ်ႉၼေႃႈ။ ပိူၼ်ႈၶႄႇပႅတ်ႈၼႆၵေႃႈယဝ်ႉ ပိူၼ်ႈႁုပ်ႈပႅတ်ႈၼႆၵေႃႈ ဝၢင်းၵွင်ႈၼႆၵေႃႈ တႄႉၵေႃႈလႆႈဝၢင်း။ ၼၼ်ႉၵေႃႈ ပဵၼ်မိၵ်ႈမၢႆသူ ၼႆၵေႃႈ ပဵၼ်တၵ်ႉသိၵ်ႉ လႆႈ PPSA သူ ႁႂ်ႈပဵၼ် UWSA ၼႆၵေႃႈ ႁဵတ်းၼႆၵေႃႈ ၵေႃႈယိုဝ်းၼၼ်ၵႂႃႇ ႁဵတ်းၼၼ်ၵေႃႈ တၢင်းမၼ်းတေပဵၼ်တၢင်းတိုၵ်းတူဝ်ၼႃႇ တႆးႁဝ်း ဢၼ်ႁဝ်းယိုဝ်းၵၼ်ဝၼ်းမိူဝ်ႈၼႆႉ ႁဝ်းႁူမ်ႈမိုဝ်းၵၼ်ၼႆႉ တိုၵ်းၼႆႉ ႁဝ်းပဵၼ်ၶွင်ႁဝ်း တႆးႁဝ်းၵေႃႈတေဢမ်ႇႁၢႆ။ ပေႃးသူႁဵတ်းၼႆတႄႉ တၢင်းၼႆႉၵေႃႈယၢပ်ႇ တၢင်းပုၼ်ႉၵေႃႈယၢပ်ႇ ၵမ်းလိုၼ်းမႃးၵေႃႈ ဢၼ်ႁဝ်းႁၢပ်ႇမႃး ၵႃႈပူၼ်ႉမႃးၼႆႉ တုၵ်ႉၶတုၵ်ႉၼႆႉၵေႃႈ ၵူၼ်းမိူင်းတႆးၵေႃႈ တေဢမ်ႇပၼ်ႁႅင်းသူယဝ်ႉ။ မီးၽႂ်ၶႂ်ႈယူႇ ၶႂ်ႈပၼ်ႁႅင်းဢဝ် ၵွပ်ႈပိူဝ်ႈႁဝ်းၵုမ်ႇႁဵတ်းၼႆၵၼ်တိၵ်းတိၵ်း။ ပိူၼ်ႈၵႂႃႇတၢင်းၼႃႈ ႁဝ်းသမ်ႉထွႆလင်၊ ပိူၼ်ႈၶႂၢၵ်ႈၼႃႈတီႈ ႁဝ်းသမ်ႉတီႈယူႇၵႅပ်ႈ။ ထတ်းသၢင်တူၺ်းဢဝ်ဝႃႈ ဝၼ်းၼၼ်ႉၼႆႉ ပေႃးလၢတ်ႈၼမ် တေၶမ်ၸႂ်မႃး။ မႂ်ႇသုင်ၶႃႈ။